ၼႂ်းပၼ်ၸမ်လူမ်းၶဝ်။ ဢိူဝ်ႈ ၸိူင်ႉၼႆၵႂႃႇလႄႈလႄႈ။ ၵေႃႈတီႈၸိင်ႇလႄႈ ၶႃႈၵေႃႈပဵၼ်ၵုမၢၼ်ႇမၢၼ်ႇၸၢႆးၵေႃႈမႃးၼေႃႈ။ ဢလုၵ်ႉၵျႃႇတေႇ။ တူၺ်းလူး ပိူၼ်ႈပွႆႇဢုင်ႇၶမ်း ၵေႃႈလမ်းႁွင်ႉမေႃး လွင်ႈလေႃးၼၼ်ႉပၼ် ဢွၵ်ႇယၢၼ်မၢၼ်ႈယၢၼ်မိူင်း။ လႄႈလႄႈလႄႈ။ တူၺ်းလူး တီႈဢွၼ်ႇသွင်ၽႃႇ ယၢမ်းၼႆႉယၢမ်းၼၼ်ႉ တေၼင်ႇဝႃႈမီး ဝႃႈၵေႃႈပဵင်း ၼုမ်ႇထွင်ႇ ပီၶမ်ႈပေႃးယိုၼ်း။ ဢိူဝ်ႈ ၵႃႈၸွမ်းႁႂ်ႈလေႃႇ သေတၢင်းပုၼ်ႉ ဢဵၼ်ၵႃႈၸွမ်းမၼ်းလေႃႇ။ ဢိူဝ်ႈ ႁဵတ်းၼၼ်ၵႃႈ။ ထိင်း လုၵ်ႈၽၢတ်ႇလုၵ်ႈဝႆး လႆႈလဵၼ်ႈတမႃး ႁႃႉလူး ဢမ်ႇႁဵတ်းႁႂ်ႈႁဵတ်းၵၢၼ်ၼေႃႈ ႁႃႉၼေႃႈ။ လႄႈ ဢဝ်သင်ဢိတ်း။ ၵိၼ်လီလီဝၢၼ်ဝၢၼ် ႁဵတ်းၵၢၼ်တူဝ်ထွၼ်ၼႃႈ ယၢမ်းၼွၼ်းမီးငိုၼ်း သႅင်ႇၶဝ်မႃးၸွင်ႇႁွင်ႉ လူႇယိၼ်း ၽိူဝ်ႇလႃႇ ၽူဝ်တွင်ႇ ယဵၵ်ႈတူၺ်း ၵေႃႉမွင် ပဵၼ်ၵမ်း ပဵၼ်ၵမ်း ၸၢၵ်ႈၸူႉပႅင်း ပိူၼ်ႈမၢၼ်ႇမၢၼ်ႇ ၶုၼ်ၸွမ် မႃးလွႆၼေႃႈ။ လႄႈ ၸိုဝ်ႈႁွင်ႉသင်လႃႇ ၵေႃႉႁၵ်ႉသူ။ တူၺ်းလူး ပုၼ်ႈပွႆႇဢုင်ႇၶမ်း ၵေႃႈလမ်းႁွင်ႉမေႃး တွင်ႉလေႃးၼၼ်ႉပၼ် ၸွတ်ႇလွႆဝုၼ်း။ လႄႈ လႄႈ ဢဝ်လႄႈ လႄႈ ဢဝ်လႄႈ လႄႈ ၼႆႉပိူၼ်ႈပိတ်း ပေႃႈလုင်းႁႂ်ႈ ၼႆႉပိူၼ်ႈထွမ်ႇဢဝ်။ တူၺ်းလူး ၸိၼ်ႇဢွၼ်ႇသွင်။ မၼ်းၼႆႉ ၶႄႇဝဵင်းမႂ်ႇၶႃႈ မႃးၶႆႈပွႆးၼႆႉ မႃးငႅမ်ႉဢဝ်ၵႂၢမ်းလူင်။ ၸၢၵ်ႈၸူႉပႅင်း ၼုမ်ႇထွင်ႇ ပီၶမ်ႈပေႃးယိုၼ်း။ ၸိုဝ်ႈႁွင်ႉသင်ၵေႃႈ မႃးၵႆႉ။ လႆႈႁဝ်းၼိုင်ႈ။ ႁႃး ဢမ်ႇၸႂ်ႈ ၸိုဝ်ႈမႃးၵႂၢမ်းမႃး။ ၸႂ်ႈ ၸႂ်ႈသင်ႇယွၼ်း။ ဢေႃႈ ၸႂ်ႈသင်ႇယွၼ်း။ ဢိူဝ်ႈ ယွၼ်းမႃးထႅင်ႈဢိတ်းၼႃႇ ပေႃးၼၼ်ၵေႃႈ ၸႃႉသူဢႃႈ။ ဢလူဝ်းႁိုင်ၼႃႇ ၸူၵ်းထွင်ႇၵေႃႈ ဢဝ်ၵႃႈတႄႉၵႃႈလူးမိူဝ်း။ သႂ်ႇမႃးမၢၼ်ႇ။ ဢိူဝ်ႈ ဢဝ်သင်ႇယွၼ်းၵေႃႈ ဢဝ်သႂ်ႇမႃးမၢၼ်ႇ။ သင်ႇယွၼ်း။ ႁိူၺ်း ဢုင်ႇၶမ်းၵေႃႈ လမ်းႁွင်ႉမေႃး တွင်ႉလေႃးယူႇ ပျေႃႇပျေႃႇ ၶႂၢင်ၶႂၢင် ဢၼ်မိူဝ်ႈဝႄႈႁိူၼ်း ဢဝ်လႃႈ ႁႃႉၼေႃႈ။ မၼ်းယိၼ်းၶွင်လႄႈ။ ၶွင်။ မိူင်းၵၢင်ၸႂ် သၢဝ်းမိူင်းၵႆ ဢမ်ႇမူၼ်ႈ ၸမ်ၽႆးလႅင်း ယူႇမိူင်းတၢင်ႉယၢၼ်း ၼႃႈၵႆ။ လႄႈ လႄႈ ၸႃႉတႄႉ။ တူၺ်းလူး ၼႃႈဢွၼ်ႇပၢင်ႇလီ ဢွၼ်ႇသေႃးသႂ် ၵေႃႈၶီႈယွၼ်း ၶီႈယွၼ်း ပၢၵ်ႇထၢမ်တူၺ်း။ ထၢမ်တူၺ်းသင်ဢေႈ။ ဢၼ်လႄႈႁဝ်းၶီႈၵႃႈသိုၵ်း ဢၼ်လႄႈႁဝ်းၶီႈၵႃႈသိုၵ်း ပႃႇၸမ် ဢၼ်ၸၼ်ႉပုၼ်ႈမီးငိုၼ်း။ ၵႄႈတႄႉ ၵႄႈတႄႉ။ ဢဝ်ၸႂ် ဢဝ်ၸႂ် လုၵ်ႈၽၢၼ်လုၵ်ႈဝႆးၵၼ်ၼႆႉ ႁႃႉလူး ၶွင်ၶွင် ယူႇမိူင်းဝႄႈႁိူၼ်း လဝ်ႈလႃႈၼႆႉ ႁႃႉၼေႃႈ။ ပေႃးၼေႃႈ။ ၸႂ်ႈဝႆႉ။ မႃးမႃးလႃႈလႃႈၵၼ်ၼႆႉ။ မိူဝ်ႈဝႃး။ မႃးမိူဝ်ႈဝႃး လုၵ်ႉၵႃႈလႂ်မႃးၵေႃႈ။ မၢၼ်ႇၵၢင်။ မၢၼ်ႇၵၢင်။ ဢေႃႈ မႃးယၢမ်းသင်ၵေႃႈ။ ၶီႇၵႃး။ ဢေႃႈ ၶီႇၵႃးမႃး။ ၵႃးၶီႇမႃးတႄႉ ဢမ်ႇၸႂ်ႈယူႇ။ ၸႂ်ႈၼေႃႈ။ ၸႂ်ႈ။ ၶီႇၵႃးမႃးၼေႃႈ။ ၵႃးလုၵ်ႉၵႃႈႁိုဝ်လႃႇ လုၵ်ႉမၢၼ်ႇၵၢင် ၶီႇမႃးၵႃႈၼႆႉ။ ၶီႇလႆႈလႆႈလွၵ်ႇလွၵ်ႇ။ ဢေႃႈ ၶီႇလႆႈလႆႈလွၵ်ႇလွၵ်ႇ ပိူၼ်ႈတၢင်ႇပၼ်ၼေႃႈႁႃႉ။ တေႃႈၶီႇမႃး ပိူၼ်ႈယင်းဢဝ်ၵႃးမႃး။ မၼ်းၵႂႃႇ မေႃၶီႇ ၶဝ်လဵၵ်ႈမေႃၶီႇ။ ၸႂ်ႈ။ ဢေႃႈ သူမေႃၶီႇ ႁဝ်းမေႃၶီႇၵၼ်ၼေႃႈ ပိူၼ်ႈယင်းဢဝ်ၵႃးၼေႃႈ။ ၵႄႈတႄႉ သွၼ်ႁဝ်းၶီႇပွင်ႇလၢၼ် ပိူၼ်ႈဢဝ်ၵႃးၼႆႉ။ သွၼ် ပိူၼ်ႈႁႂ်ႈၶီႇလႃႇ ပေႃးဢမ်ႇဢဝ်ၵႃး။ ၶီႇၼႆႉ မီးငိုၼ်းၶၢႆၼႆႉ။ ၶႂ်ႈလႆႈထူင်ၼၼ်ႉၵႄႈႁႃႉ။ ပၼ်ဝႃႈ။ ၵႃႈပၼ်။ သိုဝ်ႉၵႃႈလႂ်ၼၼ်ႉ။ သိုဝ်ႉမိူင်းၵိုင်။ ဢေႃႈ မိူင်းၵိုင် ၵႂႃႇၽႅဝ်မိူင်းၵိုင်ႁေၵွၼ်ႇၼႃႇ။ ၵႂႃႇမႃးလႃႈလႃႈ မိူင်းၵိုင်။ ၵႂႃႇမိူဝ်ႈ 67 67 10 ပီပၢႆ။ ဢေႃႈ 10 ပီပၢႆ ထူင်တိုၵ်ႉႁၢင်ႈလီၸိူင်ႉၼေႃႈ။ မီးၽႄပွၵ်ႈယူႇ။ ဢႃႈ လူဝ်ႇပိူၼ်ႈမီးၽူင်းႁၢင်ႈလီ။ ၽူင်းဢၼ်သိုဝ်ႉၵႃႈႁိုဝ်လႃႇ။ ၼႃႇ 8 ၵျၢပ်ႈဝႃႈၼႆ။ 8 ၵျၢပ်ႈ။ ဢဝ်လူး ၵႃႈဝႃႈၵႃႈ ပေႃးၼႆႉ မၼ်းပေႃးဢၢင်ႈၵႃႈ။ ၵႃႈ။ ၵႃႈၼေႃႈ 8 ၵျၢပ်ႈၼႆႉ။ သိုဝ်ႉၵႃႈလႂ်လႃႇ။ ၼၼ်ႉၵေႃႈ သိုဝ်ႉမိူင်းၵိုင်ဢႃႈ။ ၼၼ်ႉၵေႃႈ သိုဝ်ႉမိူင်းၶႄႇ။ ဢေႃႈ သိုဝ်ႉမိူင်းၶႄႇ မိူင်းၶႄႇၵေႃႈ ၵႂႃႇၽႅဝ်မႃးၼေႃႈ။ လူဝ်ႇၵႄႈတႄႉ ၶႄႇၵူႈမိူင်းဢႃႈ။ ဝိတယႃးၵေႃႈၽႅဝ်။ ဢေႃႈ ဝိတယႃးၵေႃႈၽႅဝ်။ ၵမ်ႇပူးၶျႃးလႃႇ။ မိူင်းမလေးသျႃးၵေႃႈၽႅဝ်။ ဢေႃႈ မလေးသျႃးၵေႃႈၽႅဝ် သိင်ႇၵႃႇပူဝ်ႇလူး။ တီႈၶဝ်ၽူဝ်ၵေႃႈၽႅဝ်။ သိင်ႇၵႃႇပူဝ်ႇၼႆႉ ပိူၼ်ႈႁဵတ်းၵႂႃႇ။ ၶီႇလိင်ႇပႅၼ်ႇ။ ဢေႃႈ ၶီႇလိင်ႇပႅၼ်ႇ။ ဢေႃႈ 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 ႁတ်းတႃႉၶႂ်ႈၶီႇတႄႉ တူၺ်းလႄႈ။ မိူင်းၶႄႇသမ်ႉၵႂႃႇယၢမ်းသင်။ ၵႂႃႇ ၵေႃႈ ယွၵ်ႇယထႃး။ ဢေႃႈ ယထႃး။ ဢေႃႈ မိူင်းမၢၼ်ႈၼေႃႈ ၸင်ႇယၢမ်ႈၵႂႃႇလၢႆ။ မိူင်းမၢၼ်ႈၼႃႇ ယူႇမိူင်းၵႅင်။ ဢေႃႈ ၵူၼ်းမိူင်းၵႅင်။ ၸီႇသပၢႆႉ ဢဝ်တဝ်ႈၵႂႃႇ။ ၵိၼ်။ ၶဵဝ်ၼၼ်ႉၼေႃႈ ပီႈၵႃႈၼၼ်ႉ။ ႁဝ်းမိူဝ်းၼႃႇ မိူဝ်ႈၽုၵ်ႈႁဝ်းယင်းၶိုၼ်းၶူပ်းၵၼ်ၼေႃႈ။ ထူပ်းၵၼ်ၼေႃႈ။ လႄႈ လႄႈၼေႃႈ ၼွၼ်းတီႈလႂ်လႃႇၵၼ်ၼႆႉ။ ၸိုဝ်ႈႁွင်ႉသင်ၵေႃႈ မႃးၵႆႉ။ သႅင်ႁၢင်ႈယွၼ်း။ ဢမ်ႇၸႂ်ႈ။ ၼၼ်ႉပဵၼ်ၸိုဝ်ႈမေႃၵႂၢမ်းလႄႈ။ မေႃၵႂၢမ်း။ ၸိုဝ်ႈ လၢႆးသႂ်ၼု။ ႁႃး။ လၢႆးသႂ်ၼု။ ဢေႃႈ လၢႆးသႂ်ၼု။ ဢေႃႈ ယူႇဝၢၼ်ႈၵၢင်ၶႃႈၼေႃႈ။ ဢေႃႈ ဢႃႇယုၵႃႈႁိုဝ်ၶႃႈ။ 80။ ဢေႃႈ 80 ယဝ်ႉႁႃႉ။ ဢဝ် တိုၵ်ႉၼုမ်ႇၸႃႉၼေႃႈ။ ၸွင်ႇမီးလုၵ်ႈမီးလၢင်းမီးမေး။ ပႆႇ။ ဢေႃႈ ပႆႇမီး တိုၵ်ႉပဵၼ်မေႃၸႅတ်ႈမေႃၸၢင်ႇၼေႃႈ။ မေႃၸႅတ်ႈမေႃၸၢင်ႇ။ လႄႈ မႃးသူၺ်ႇပီႇႁႃႉ။ လႄႈ ၼႆႉ ပေႃးပဵၼ်မႃးသူၺ်ႇပီႇ ယုၵ်ႉမိုဝ်း။ မီး။ ယုၵ်ႉမႄႈမိုဝ်းၼႆႉ ပေႃးပဵၼ်မႃးသူၺ်ႇပီႇ။ ၼႆၵေႃႈၼႃႇ ႁဝ်းမိူဝ်းၼႃႇ တေၶိုၼ်းထူပ်းၵၼ်ၼႃႇ။ လႆႈ။